ၼိုင်ႈၶလိပ်ႉၶႃႈၼေႃႈ။ ယွၼ်းဝႆႈသႃ ၶူးပႃးပေႃႈႁဝ်းၶႃႈ ပဵၼ်တီႈဝႆႈသႃ တင်းတီႈသူပ်းတီႈၸႂ် ပဵၼ်တီႈဝႆႈသႃ ပီႈၼွင်ႉတႆး ပီႈၼွင်ႉထႆး ပီႈၼွင်ႉမၢၼ်ႈ ပီႈၼွင်ႉၵူႈမိူင်း ၵူႈၶိူဝ်းၶိူဝ်း။ ဝၼ်းမိူဝ်ႈၼႆႉ ႁဝ်းၶႃႈတေယွၼ်းဢဝ်လူင်းၼႂ်းၶလိပ်ႉ ဢၼ်ပဵၼ် ထမ်းတြႃး ဢၼ်မိူဝ်ႈၵႃႈပၢၼ် ၶူးပႃးပေႃႈႁဝ်းၸဝ်ႈ ပဵၼ်သၢင်ႇ ယူႇတီႈမိူင်းၽူႇတၢၼ်ႇၼႆႉလႄႈ ယင်းလႆႈမီး ၶၢပ်ႈတူဝ်မၼ်းၸဝ်ႈ ၸၢတ်ႈပၢၼ်ၼႆႉ လႆႈၵႂႃႇထူပ်းႁၼ် လိၵ်ႈဢၼ်မၼ်းၸဝ်ႈတႅမ်ႈဝႆႉ ၶဵၼ်ဝႆႉ မိူဝ်ႈယၢမ်းပဵၼ်ၸဝ်ႈသၢင်ႇဢွၼ်ႇ ဢၼ်ဝႃႈၼၼ်ႉၶႃႈၼေႃႈ။ ၼႂ်းၶလိပ်ႉၼႆႉ ၸၢမ်းပႂ်ႉထွမ်ႇတူၺ်း ယွၼ်းသူးမႃး ၵႃႇရဝႃႉ ၶူးပႃးပေႃႈဝုၼ်းၸုမ်ႉႁဝ်းသေၵမ်းတီႈၶႃႈ။ ဢေႃးၵႃႇသ ဢေႃးၵႃႇသ။ မၼ်းမိူဝ်ႈၼႆႉ ႁဝ်းၸဝ်ႈပေႃႈဝုၼ်းၸုမ်ႉ ဢူးၺႃႇၼသင်ႇဝရ လႆႈလိၵ်ႈလၢႆး ဢၼ်ၸၢတ်ႈၵွၼ်ႇပၢၼ်လိုၼ်း ႁဝ်းလႆႈပဵၼ်ပီႈပဵၼ်ၼွင်ႉၵၼ် ၸိုဝ်ႈဝႃႈ သႄႇလပ်ႉမႅမ်ႇပႃႇ ပဵၼ်တေ သႄႇလပ်ႉမႅမ်ႇပႃႇ တီႈမိူင်းပုမ်ႇတင်ႇ ပုမ်ႇတင်ႇတီႈၼႆႈ လႆႈမႃးမဵတ်ႉတႃႇ ၵရုၼႃႇ မူႇပီႈၸုမ်းၼွင်ႉႁဝ်း ပီႈၼွင်ႉတႆး ပီႈၼွင်ႉၵူႈၽႃႇသႃႇ ႁႂ်ႈလႆႈယုမ်ႇယမ်ၼပ်ႉထိုဝ် ဝႃႈလိၵ်ႈလၢႆးၼႆႉ မီးတႄႉ လႆႈၵိူတ်ႇလႆႈတၢႆ လၢႆၸၢတ်ႈလၢႆပၢၼ် တီႈမိူင်းၽူႇတၢၼ်ႇၼႆႉၵေႃႈ ပဵၼ်ပီႈပဵၼ်ၼွင်ႉ တူၺ်းတူၺ်းၼႃႈတူၺ်းတႃၵေႃႈ ပဵၼ်ပီႈၼွင်ႉႁဝ်း ႁႂ်ႈလႆႈသူးတွင်းမုင်ႈမွင်း ႁႂ်ႈလႆႈဢဝ်ၼိပ်ႉပၢၼ်ႇ ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း သေၵမ်းလူၺ်ႈတႃႉ။ သႃႇ သႃႇ ဢဝ်ထၢႆႇတၢင်းၼႆႉၼႃႇ ဢၼ်ၼႆႉၵေႃႈ မႃး ၸိတ်ႉသႄႈလႄႈ။ မၢႆၶတ်းၸႅၼ်ႇသဵၼ်ႈတၢင်းႁဝ်းၼႆႉ ယူႇၼႆႉ 9 ဝၼ်းယဝ်ႉၼႆႉ ႁဝ်းမိူဝ်း တေမိူဝ်းတႃႈဢေႃႈ ၵမ်ႈၽွင်ႈ ပႅတ်ႉၽီပႅတ်ႉဝၢင်းၵေႃႈ တင်းသမ်ႉၵႂႃႇလႄႇၵႂႃႇမိူင်းပူႇလူင်ၼႆႉ ၵေႃႈၼႆ ႁႂ်ႈမိူဝ်းၼွၼ်းတႃႈဢေႃႈၶိုၼ်းၼိုင်ႈၼႆႉ ၽူႈထဝ်ႈပႆႇတၼ်းတၢႆ မၼ်းပႆႇဢဝ်ၼႆႉ ဢႃႇယု 93 ဢႃႈ။ မၼ်းမႃးၼႆႉ ပဵၼ်ပီႈၼွင်ႉႁဝ်း ၸၢတ်ႈၵွၼ်ႇ ပဵၼ်ၶိူဝ်းမိူင်းလိုဝ်ႉမိူင်းလႅမ်ဢႃႈၼႆႉ လွင်ႈမႃးတႄႇမိူဝ်ႈပဵၼ်ပၢဝ်ႇယၢၵ်ႈ ဢသၢၵ်ႈ 18 ဝႃႈၼႆႉ မႃးယူႇၵိုတ်းဢဝ် ပဵၼ်ပီႈၼွင်ႉႁဝ်း ၸၢတ်ႈၵွၼ်ႇတၢႆၵၼ်ၼႆႉ မိူဝ်းတႃႈဢေႃႈဢိၵ်ႇၶိုၼ်းၼိုင်ႈ ၵမ်းၸႂ်မၼ်းၵႃႈပႃးလၢႆးလိူဝ် မေႃလိူဝ်ပိူၼ်ႈၼၼ်ႉၼႆႉ ၽူႈထဝ်ႈတႃႈဢေႃႈ ပီႈၼွင်ႉႁဝ်း မႃးၼွၼ်းတႃႈဢေႃႈဢိၵ်ႇၶိုၼ်းၼိုင်ႈၵႂႃႇ လွႆးလွႆး ပေႃးၵႂႃႇမိူင်းပူႇယဝ်ႉ ၵႂႃႇယၢတ်ႇၼမ်ႉၸွမ်ၸဵင် ၸွမ်ပိၼ်း ၸွမ်မၢတ်ႇ ၵႂႃႇမိူင်းပဵင်း မိူင်းပဵင်းၼႆႉၼွၼ်းၼႃႇ ၵႂႃႇလွႆးလွႆး ၵႂႃႇၼွၼ်းတီႈဝႂ်ၽႃယေး ပေႃးၶိုၼ်ႈလႆႈ ၶိုၼ်ႈလႆႈၵေႃႈ ယၢတ်ႇၼမ်ႉတၢင်းတႂ်ႈ ၶၢမ်ႈၵႂႃႇယၢတ်ႇၼမ်ႉတီႈ တႃႇလီႇ တႃႇလီႇၼႆႉ တေလႆႈႁဵတ်းပွႆးႁေႃးလိၵ်ႈ ဝေႇသၼ်ႇတရႃႇၼႆႉ မၢႆဝႆႉၼႃႇ ဝေႇသၼ်ႇတရႃႇ လႄႈၵေႃႈ ႁေႃးလိၵ်ႈၽြႃးလူင်းမိူင်း ႁေႃးလိၵ်ႈၽြႃးလူင်းမိူင်းၼၼ်ႉၼႃႇ ၸိၼထပၵသိၼီႇၼႆႉၵေႃႈလႆႈၼႃႇ ႁေႃးၼႆႉ လုၵ်ႈမၢႆဝႆႉ တီႈတႃႇလီႇၼႃႇ လႄႈသမ်ႉပႅတ်ႇလႅင်းဢွၵ်ႇယွတ်ႈ သၢမ်မဵဝ်း တီႈထမ်ႈၼမ်ႉႁေႃးႁၢင်ႈ ႁေႃးလိၵ်ႈႁေႃးထမ်း ၸႂ်ႉၵူၼ်းၵႂႃႇၼင်ႈတြႃး တႃႇ 9 ဝၼ်းဝႃႈ ထမ်ႈႁၢင်ႈလီၼႃႇ ထမ်ႈမႁႃၵတ်ႉသပထဵၼ်ႇ တႆႈၼဝ်ႈ တၢင်းၵႂႃႇၼွင်ၶဵဝ်ၼၼ်ႉ ထမ်ႈၼွင်ၶဵဝ် ဢၼ်ၸဝ်ႈလုၵ်ႈၶမ်းၵွင်ႇၶဝ် မိူဝ်းလုမ်းလႃးၼၼ်ႉၵေႃႈ မႃးယၢတ်ႇၼမ်ႉ။ လိူဝ်သေၼၼ်ႉ ဢတိတ်ႈၼမိၵ်ႈမီးၵေႃႈ ပေႃးဝႃႈပီၵၢႆၼႆႉ ႁႂ်ႈၶဝ်ႈၵႂႃႇဝၢၼ်ႈၸိင်း ၽီႁႆႈ တင်းဝၼ်းတင်းၶိုၼ်းၼႃႇ ႁႆႈဢႃႈ မွင်းႁႃၸဝ်ႈဝုၼ်းၸုမ်ႉ ဢွၵ်ႇမႃးပၢင်း မိူဝ်ႈၼႆႉၵေႃႈ သမ်ႉၸဝ်ႈသိူဝ်ၵၢၼ်ႇၾႃႉ သမ်ႉၵႂႃႇပၢင်းမိူဝ်းထုင်ႉမႃး ဝၼ်းၼၼ်ႉတႄႉ ၼမိၵ်ႈဢမ်ႇၶဝ်ႈတိူဝ်ႉ ဢမ်ႇၸၢင်ႈၵႂႃႇတိူဝ်ႉ မဵဝ်းၼၼ်ႉ ပေႃးၸမ်ဝၼ်းၵိူတ်ႇမႃး ၸမ်တေၶဝ်ႈၵမ်မႃး ပႆလွင်ႈမိူဝ်းလႃႈသဵဝ်ႈ သႅၼ်ဝီမိူဝ်းၶဝ်ႈၵမ်ဢထိထၢၼ်ႇ ၵေႃႈဝႃႈၼမိၵ်ႈ တေလႆႈမိူဝ်းယူႇလွႆလဵင်း မိူဝ်းၶိင်ႇၵတ်းၼႆဝႃႇ ၵတ်းၵေႃႈ ၵႃႈလႆႈမိူဝ်း ၵတ်းတၢႆၵေႃႈမိူဝ်း တေလႆႈမိူဝ်းယူႇတီႈၼၼ်ႈ တႃႇလိူၼ်ပၢႆ 7 ဝၼ်းၼႆဝႃႇ လိူၼ်ပၢႆ 7 ဝၼ်း ၼပ်ႉလူင်းမႃး မႅၼ်ႈဝၼ်းၵိူတ်ႇ မႅၼ်ႈ ပေႃးဢမ်ႇမႅၼ်ႈၵေႃႈ လူဝ်ႇသေႃႉဝၼ်းမၼ်းလူင်းမႃး ယွၼ်ႉ 7 ဝၼ်း တင်းပၢႆၵူၺ်း ၵတ်းသၼ်ႇ ပေႃးတၼ်းၼႂ်းတူၵ်းၼမ်ႉ လိူဝ်လွႆပႆတၢင်းၼႃႇ 3 ဝၼ်း 3 ၶိုၼ်းၼႃႇ ၸဝ်ႈပီႈသူႈၶမ်းၵႂႃႇ သၼ်ႇယွင်ႈယွင်ႈ ပေႃးတၼ်းၼႂ်းတူၵ်းၼမ်ႉ ၵတ်းၵႂႃႇၵႃႈသူမိူဝ်းတူၺ်းလႄႈ ပႆၵႂႃႇ 3 ဝၼ်းၼေႃႈ 8000 ပီ မေႃ 8000 ပၢၵ်ႇၵႃႈႁိုဝ် မေႃၼမ် မေႃၼမ် 8880 တူဝ်ၼႆႉ ပီၼႆႉသုင်မၼ်းလွႆမႃး ဝၢင်းတႃႇလွႆလဵင်းၼၼ်ႉ ၶိုၼ်ႈပႆၵႂႃႇ ၵွင်းမူးတၢင်ႇထီးယဝ်ႉ တေမိူဝ်းမဵတ်ႉတႃႇၵရုၼႃႇ တီႈၼၼ်ႈၼိုင်ႈၼိုင်ႈ ယဝ်ႉၵေႃႈ တေသိုပ်ႇၶၢဝ်းတၢင်းဝႃႈ တၢင်းလႂ်ၵေႃႈ ဝႃႈၵၼ်ၼႆၼႃႇ ႁႂ်ႈလႆႈၵတ်းၵတ်းယဵၼ်ယဵၼ် ယူႇလီၵိၼ်ဝၢၼ် မိူင်းၽွင်းၼႆႉ ယႃႇပေၸႂ်ၼွႆႉ တေၶိုၼ်းမိူဝ်းယူႇ။ လဵဝ်ၼႆႉ ၶမ်ၸႂ်မီးဢိင်မဵဝ်းၼိုင်ႈ ဢၼ်တေထမ်ႇမၼႃႇသူပ်းႁဝ်း ပေႃးၸဝ်ႈဝုၼ်းၸုမ်ႉတၢႆ ႁႂ်ႈလႆႈဝႆႉ 5 ဝၼ်းဝႆႉ ၽြႃးၼိပ်ႉပၢၼ်ႇၼႆႉ ပိူၼ်ႈဝႆႉ 7 ဝၼ်း ႁဝ်းသင်ႇၼႆႉ မိူဝ်ႈပီၵၢႆၵေႃႈသင်ႇ ပီၼႆႉသင်ႇ လူပ်းထႅင်ႈၵမ်း ၵူဝ်သူလိုမ်း တၢႆတီႈလႂ်ဝႆႉတီႈၼၼ်ႈၼႆႉၵေႃႈ ဢမ်ႇပေႃးသင်ႇထုၵ်ႇ ၵူၺ်းၵႃႈ ႁႂ်ႈဢဝ်ၵႂႃႇဝႆႉမိူင်းၽူင်း တၢႆတီႈလႂ်ၵေႃႈယဝ်ႉ ဢဝ်ဝႆႉမိူင်းၽူင်းၵေႃႈၼႃႇ ဝႆႉမိူင်းၽူင်းတႃႇ 5 ဝၼ်းၼေႃႈ မိူဝ်းဝႆႉတီႈၵျွင်းၽူႇထၢၼ်ႇ ၵွမ်ႇႁဝ်းဝႆႉၼၼ်ႉ ၵွမ်ႇၼႆႉ ဢမ်ႇပၼ်သႂ်ႇ ဝႆႉႁဵတ်းတၢင်းႁၢင်ႈလီ ႁဵတ်းၸွၵ်းထူင်ယၢင် ၼင်ႈမိူၼ်ၸိူင်ႉမုၼ်ၸဝ်ႈၽူႇထၢၼ်ႇ ဢထိထၢၼ်ႇၼႆႉၵေႃႈ ဢဝ်ၽႃႈမႆငိုၼ်းမႆၶမ်း ဢဝ်ၽႃႈသင်ႇၵၼ်းမတ်ႉၸွၵ်းႁေ ဢဝ်ၼမ်ႉမၼ်းၽၵ်းၵၢတ်ႇ ၼမ်ႉၽိုင်ႈ လေႃႇသႂ်ႇသူပ်းမၼ်း ၸဵတ်းၸေႃႉ ဢၼ်ၼႆႉၵေႃႈ ႁေႃႇပူပ်ႉမၼ်းဝႆႉ ၼင်ႈၽႃႇဝၼႃႇၼႆႉ မၼ်းတုမ်ႇၼဝ်ႈႁႃႉ ႁဝ်းၸၢင်ႈၼင်ႈတၢႆ ႁႂ်ႈဢထိထၢၼ်ႇ ၼင်ႈတၢႆ မိူၼ်ၸိူင်ႉမုၼ်ၸဝ်ႈမိူင်းပူႇထၢၼ်ႇၶဝ်မီး ၶဝ်မီးလၢႆးမၼ်း သူတႄႉဢမ်ႇႁူႉလၢႆး ၼင်ႈဢထိထၢၼ်ႇၼႆႉယဝ်ႉ ၼႆၵေႃႈ ပေႃးမၼ်းတၢႆဝၼ်းလဵဝ်ၼႆၵေႃႈ ဢမ်ႇလူဝ်ႇႁွင်ႉ ဢမ်ႇလူဝ်ႇႁႆႈ ဢမ်ႇလူဝ်ႇၵဵပ်းဢီႈသင်ဢႃႈ ဢမ်ႇလူဝ်ႇတၢၼ်းၶဝ်ႈသွမ်းႁဵတ်းၽိူၼ် ၼင်ႈတြႃးတႃႇ 9 ဝၼ်း ဢဝ်ဝႆႉ 5 ဝၼ်း ယဝ်ႉၵေႃႈ ဢွၼ်ၵၼ်ဢဝ်ထမ်ႇမတႃႇ ဢုပ်ႉမၢၵ်ႇႁိၼ်ၼႆႉ ၶဝ်တေႁဵတ်းယူႇ ဢုပ်ႉမၢၵ်ႇႁိၼ်ၶၢဝ်ၼႃႇ ဢဝ်မၢၵ်ႇႁိၼ်မၼ်းတလေး မၢၵ်ႇႁိၼ်ၶၢဝ် ႁဵတ်းမိူၼ်ၸိူင်ႉဢွမ်ၼၼ်ႉၼႃႇ ဝႃႈဢဝ်သႂ်ႇထမ်ႇမတႃႇဝႆႉၼၼ်ႉ ႁဝ်းဢမ်ႇၸုတ်ႇ ပေႃးၸုတ်ႇၼႆႉ လၢၵ်ႈလေႃႉလၢၵ်ႈလိူမ် ႁဵတ်းၵႅင်ႈႁႆႈ ၼၢင်းသၼီးမိူင်းမၢၼ်ႈ ၸဝ်ႈသြႃႇထမ်ႇမေႃးတယႃႉ လွၼ်ႉၼေႃႈ ပေႃးဢမ်ႇၶႂ်ႈတၢႆ တႄႉၼၼ်ႉလႄႈ မႃးႁေႃႈႁဵတ်းၵႅင်ႈႁႆႈ ပူႇမူးပူႇသုၵ်း ၶဝ်ၵေႃႈႁႆႈၸွမ်းပဵၼ်မူႇ ၵႆဢူႈထႅင်ႈၼႆ ယႃႇပေႁဵတ်း လၢၵ်ႈလေႃႉလၢၵ်ႈလိူမ် ဢမ်ႇပၼ်ႁဵတ်း ႁဵတ်းၼၼ်ၵေႃႈ ဢွပ်ႇဢႅပ်ႇၼႆႉၵေႃႈ မိူၼ်ၸိူင်ႉပိူၼ်ႈၸွၵ်း ႁေႃႇၶဝ်ႈၸွၵ်းၼၼ်ႉၵေႃႈ ဢဝ်သႂ်ႇဢွမ်ၼႆၵေႃႈ 5 ဝၼ်းၼႆၵေႃႈ တၢႆဝၼ်းလႂ် သႂ်ႇဝၼ်းၼၼ်ႉၼၼ်ႉလႄႈ ၽႂ်ဢမ်ႇလူဝ်ႇတူၺ်းၼႃႈမၼ်းၼႃႇ မႃးတူၺ်းၼႃႈ ၼႃႈတူႇၼႃႈၼဝ်ႈၼႃႇ ၶႂ်ႈတူၺ်းမိူဝ်ႈတူၺ်းပဵၼ်တူဝ်ၼႆၵေႃႈ မိူင်းမၢၼ်ႈၼႃႇ သေၵွမ်ႇၼၼ်ႉၵေႃႈ လႆႈၵႆဢူႈႁႆႈ ယႃႇပေႁဵတ်းၼႃႇ ၸဝ်ႈၸုမ်းလႃႈ သိုဝ်ႈသိုဝ်ႈ ၸိူဝ်းၼႆႉ ဢဝ်သႂ်ႇ ပေႃးဝႃႈတၢႆဝၼ်းၼၼ်ႉ တၢႆမိူဝ်ႈၸဝ်ႉၶမ်ႈမႃး 9 မူင်းၵၢင်ၶိုၼ်း လူႇသႂ်ႇၵမ်းလဵဝ် ဢဝ်သႂ်ႇယဝ်ႉၵေႃႈ ၶိုၼ်းမႄးၵူမ်ဢဝ်ၼမ်ႉမၼ်းၽၵ်းၵၢတ်ႇ ၼမ်ႉၼမ်ႉသၢၼ်ႇ လုၵ်ႈလၢပ်ႈၼႆႉၵေႃႈ ပႆႇၵူမ်တိူဝ်ႉ ဢဝ်ဝႆႉ 3 ဝၼ်း ဝႆႉ 3 ဝၼ်းၼႆႉ ၸင်ႇပိၵ်ႉၽႃႈႁူမ်ႇမၼ်းၼၼ်ႉ ၶိုဝ်းဢၢႆတူဝ်တူႇတူဝ်ၼဝ်ႈမၼ်းဢွၵ်ႇႁႂ်ႈၵမ်း ပၼ်သတိသူၼႃႇ မၢႆဝႆႉၼႃႇ ဢဝ်ဝႆႉ 3 ဝၼ်းၼႆႉ ၸင်ႇႁူမ်ႇၽႃမၢၵ်ႇႁိၼ် ပေႃးႁူမ်ႇၽႃယဝ်ႉၼႆႉ ႁဝ်းၵေႃႈႁႄႇဢဝ်တင်းမၢၵ်ႇႁိၼ် တင်းၼႆႉ ဢဝ်ၵႂႃႇတီႈထမ်ႇမတႃႇ တီႈၸမ်မႄႈလႃႈႁဝ်း တီႈၼိူဝ်လွႆၵွင်းၼႆႉ ႁဵတ်းလွႆဝႆႉဢႃႈ တီႈၽြႃးၼင်ႈမႄႈၼၼ်ႉသူ မိူဝ်းထမ်ႇမတႃႇဝႆႉၸပ်းမႄႈႁဝ်းၼၼ်ႉ ႁဝ်းဢမ်ႇပၼ်ဢဝ်မႄႈမိူင်းထႆးၼႆႉ တွင်းဝႆႉၼႃႇ မႄႈယူႇလႂ်ၵေႃႈ လုၵ်ႈယူႇၼၼ်ႉ ဢဝ်ဝႆႉတီႈၼၼ်ႈတႃႇ 5 ဝၼ်း ယဝ်ႉၵေႃႈ ယဝ်ႉဝႃႈ မီးၵၢၼ်သင် ငိုၼ်းၶမ်းၵႅဝ်ႈသႅင် ၵူၼ်းယုမ်ႉလူႇသႂ်ႇ ႁဝ်းၸုၼ်ႉလူႇၸုၼ်ႉတၢၼ်းမႃးမူတ်း တြႃးႁဝ်းတႅမ်ႈဝႆႉ ဢလွင်းၼႃႇ မီးယူႇၵဝ်ႈ ယၢင်ႇၼၼ် သင်ၶႂ်ႈၼႆႉ မီးၵဝ်ႈမဵဝ်း မိူဝ်ႈၵႆႈၼၼ်ႉၼႃႇ ဢဝ်ၼႆႉၸႅၵ်ႇၸႃႇၵႃႉပၼ်ပီႈၼွင်ႉ ၶိုၼ်းတြႃးတႅမ်ႈမႃး ၵူႈတီႈတီႈၼၼ်ႉ ၶႅပ်းတြႃးၵူႈတီႈတီႈ ဢဝ်ၸႅၵ်ႇၸႃႇၵႃႉၵေႃႈ ဢၼ်ၼႆႉ မဵတ်ႉတႃႇသင်ႇၵၼ်ၼႆႉၼိုင်ႈ လႆႈယူႇလီမီးငိုၼ်းမီးၶမ်း မီးသိၼ်မီးထမ်း တမ်းႁွတ်ႈၼိပ်ႉပၢၼ်ႇ သေၵမ်းလူၺ်ႈတႃႉ။ သႃႇထု။ ၵေႃႈလႆႈသွၼ်ၵႃႇထႃႇ ထႅင်ႈၵူႈလိုၼ်းၼႃႇ။ ဝၼ်းတႃႇမိ။ ဝၼ်းတႃႇမိ။ ၼိပ်ႉ Buddhaṃ